ပေႃးႁဝ်းၶႃႈသႂ်ႇမၵ်းယဝ်ႉ မၼ်းၸင်ႇဝႆႉၶဝ်ႈမႃးတၢင်းၼႂ်းမၼ်းၼႆႉလႆႈၼႆၶႃႈ။ ဢူၺ်းၵေႃႉၶဝ်ၵေႃႈ သင်ၸိူဝ်ႉဝႃႈ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၼႆၶႃႈၼေႃႈ မၼ်းပဵၼ်ၽွၼ်းလီတႃႇဢူၺ်းၵေႃႉၶဝ်လႄႈ သင်ၸိူဝ်ႉဝႃႈ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၼႆၶႃႈၼေႃႈ မၼ်းပဵၼ်ၽွၼ်းလီတႃႇဢူၺ်းၵေႃႉၶဝ်လႄႈၵေႃႈ ယႃႇလိုမ်းၵူတ်းတိတ်းတၢမ်း ၽၢၵ်ႇၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ သူင်ႇပၼ်ပီႈၼွင်ႉဢူၺ်းၵေႃႉၶဝ် ၸိူဝ်းဢၼ်ၶႂ်ႈသင်ႇၶွင်ၼႂ်းလႃႇသႃႇတႃႇၼၼ်ႉၼႆၶႃႈ။ မႂ်ႇသုင်ၵၼ်ၵူႈၵေႃႉၼႆၶႃႈၼေႃႈ။ ယိၼ်းလီယိၼ်းၸူမ်းၵေႃႉတီႈၶႃႈမႃးလၢတ်ႈတူၺ်း ၸူမ်းဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉၶႃႈ။